မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 18 လိူၼ်ဢွၵ်ႇထူဝ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ရတ်ႉသျႃးလႄႈ ယူႇၶရဵၼ်း ပိုတ်းယိုဝ်းၵၼ် ၸႂ်ႉမၢၵ်ႇမိတ်ႉသၢႆးသေ ပိုတ်းယိုဝ်းသႂ်ႇၵၼ် ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ရတ်ႉသျႃးလႄႈ ယူႇၶရဵၼ်း ပိုတ်းယိုဝ်းမၢၵ်ႇမိတ်ႉသၢႆးသႂ်ႇၵၼ်။ ၽူႈမီးပုၼ်ႈၽွၼ်း ၽၢႆႇယူႇၶရဵၼ်းလႄႈ ရတ်ႉသျႃး ၵၢဝ်ႇၼႄၵၼ်ၵႂႃႇမႃးဝႃႈ ယိုဝ်းမၢၵ်ႇလူင်သႂ်ႇၵၼ် ၽွင်းတိုၵ်းတေႃး ႁိမ်လႅၼ်လိၼ် ၼႂ်းယူႇၶရဵၼ်းၼၼ်ႉ ၼႆယူႇ။ ယူႇၶရဵၼ်းလၢတ်ႈဝႃႈ မၢၵ်ႇလူင်ရတ်ႉသျႃးၼၼ်ႉ တိုၵ်ႉယိုဝ်းသႂ်ႇ ၼႂ်းဝဵင်းလူင် ဢၼ်ၸမ်ၵၼ်တင်း ႁူင်းၾႆးၾႃႉၼိဝ်းၶလီးယႃးလႄႈ ႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆ ႁူၵ်းၵေႃႉ ယႃႉလူႉသဵၼ်ႈတၢႆ သၢႆၵၢၼ်သူင်ႇႁႅင်းၾႆးၾႃႉ ႁႃႈတီႈ တေႃႇသူင်ႇၵႅတ်ႉ ဢိၵ်ႇတင်း ႁိူၼ်းတိုၵ်း ၶွင်ၵူၼ်းမိူင်း လၢႆလၢႆတီႈ ၼႆယူႇ။ ၽၢႆႇတၢင်းၸုမ်းၸႅၵ်ႇယႅၵ်ႈလႅၼ်လိၼ် ဢၼ်ၵမ်ႉထႅမ်ရတ်ႉသျႃးၼၼ်ႉၵေႃႈ လၢတ်ႈဝႃႈ ယူႇၶရဵၼ်း တိုၵ်းယိုဝ်းသႂ်ႇ ႁိူၼ်းတိုၵ်းလူင် လုမ်းၽူႈၵွၼ်းၸႄႈဝဵင်း ဢၼ်ပဵၼ်ပိုၼ်ႉတီႈဢုပ်ႉပိူင်ႇ တူၼ်ႇၼႅတ်ႉ ပိုၼ်ႉတီႈရတ်ႉသျႃး ဢုပ်ႉပိူင်ႇဝႆႉယူႇၼၼ်ႉ ႁဵတ်းႁႂ်ႈမီးလွင်ႈလူႉသုမ်းတင်းၼမ် ၼႆယူႇ။ တီႈလုမ်းၽူႈၵွၼ်းၸႄႈဝဵင်းၼႆႉ မီးၵူၼ်းလႆႈလူႉသဵင်ႈၵႂႃႇၵႃႈႁိုဝ်ၼႆတႄႉ ဢမ်ႇပႆႇလႆႈႁူႉႁူဝ်ယွႆႈမၼ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၸွင်ႇၸႂ်ႈႁွႆးမိုဝ်းယူႇၶရဵၼ်းတႄႉယူႇႁႃႉ ၼႆၼၼ်ႉၵေႃႈ ၽၢႆႇတၢင်းလူင်ပွင်ၸိုင်ႈယူႇၶရဵၼ်း ဢမ်ႇပႆႇဢွၵ်ႇမႃးလၢတ်ႈသင် ဝႃႈၼႆ။ ၵၢၼ်တိုၵ်းတေႃးၵၼ်ၼၼ်ႉ ယင်းတိုၵ်ႉသိုပ်ႇပဵၼ်ၵႂႃႇယူႇ လၢႆလၢႆပိုၼ်ႉတီႈ ၼႂ်းယူႇၶရဵၼ်း ပွတ်းဝၼ်းဢွၵ်ႇယူႇ။ ၽၢႆႇတၢင်းလူင်ပွင်ၸိုင်ႈယူႇၶရဵၼ်း လၢႆးငၢၼ်းဝႃႈ တပ်ႉသိုၵ်းရတ်ႉသျႃးၼၼ်ႉ ၸႂ်ႉတိုဝ်းၵွင်ႈလူင် ယိုဝ်းသႂ်ႇပိုၼ်ႉတီႈၵူၼ်းယူႇသဝ်းၼမ်ၼၼ်ႉ လၢႆဢွင်ႈတီႈ ႁူမ်ႈပႃးၼႂ်းပိုၼ်ႉတီႈဢုပ်ႉပိူင်ႇ ၶႃႇၵိပ်ႉ လူႇႁၢၼ်ႇ လႄႈတင်း ၶႃႇသၢၼ်ႇ ပွတ်းၸၢၼ်းၼၼ်ႉ ၼႆယူႇ။ လိူဝ်သေၼၼ်ႉ သိုဝ်ႇၶၢဝ်ႇရတ်ႉသျႃးၵေႃႈ လႆႈဢွၵ်ႇမႃးပိုတ်ႇလၢတ်ႈဝႃႈ ရတ်ႉသျႃးလႆႈယႃႉလူႉ မၢၵ်ႇမိတ်ႉသၢႆး ၶွင်ယူႇၶရဵၼ်း ဢမ်ႇယွမ်း 16 လုၵ်ႈ ၼႂ်းပိုၼ်ႉတီႈဢုပ်ႉပိူင်ႇ ပႄႇၵရွတ်ႉ ဢၼ်ယူႇရတ်ႉသျႃးပွတ်းၸၢၼ်း တိတ်းၸပ်းၵၼ်တင်းလႅၼ်လိၼ်ယူႇၶရဵၼ်းၼၼ်ႉ ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉၵေႃႈ လႆႈမီးလၢႆးငၢၼ်းဝႃႈ ရတ်ႉသျႃးယင်းတိုၵ်ႉပိုတ်းယိုဝ်း တိုၵ်းတေႃးသႂ်ႇ ၼႂ်းႁိမ်းႁွမ်းဝဵင်းလူင်ၵိပ်ႉ တႃႇတေယႃႉလူႉ ၶူင်သၢင်ႈပိုၼ်ႉထၢၼ် ၾၢႆႇၾႆးၾႃႉလႄႈ ႁႅင်းထၢတ်ႈ ၶွင်ယူႇၶရဵၼ်း ဢၼ်မီးယိူင်းဢၢၼ်း ယႃႉလူႉႁႂ်ႈပေႃးလူႉသုမ်းတင်းၼမ်ၼၼ်ႉ ၼႆယူႇ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ၶႃႈဢေႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။